ၽႅၼ်ၵၢၼ် 1027 ပဵၼ်ၽႅၼ်ၵၢၼ်ဢူၺ်းလီသၢမ်ၸုမ်း ပိုတ်ႇၼႃႈသိုၵ်းသႂ်ႇၸုမ်းသိုၵ်းမၢၼ်ႈ မိူဝ်ႈၼႂ်းဝၼ်းထီႉ 27 လိူၼ်ထီႉ 10 ပီ 2023 ၼၼ်ႉယဝ်ႉ။ ၽႅၼ်ၵၢၼ် 1027 လုၵ်ႉတီႈလႂ်မႃး ၵွၼ်ႇၼႃႈၼၼ်ႉ ယွၼ်ႉပိူဝ်ႈၽီမိုဝ်းၸုမ်းၵျႃႇၽႅၼ်ႉၶဝ် ဢၼ်ပၵ်းသဝ်းယူႇဝႆႉၼႂ်းၼႃႈတီႈၵုမ်းၵမ်ၸုမ်းဝႃႉလႄႈ BGF ၵူဝ်းၵၢင်ႉၶဝ်ၼၼ်ႉသေ ႁဵတ်းႁႂ်ႈၵူၼ်းမိူင်း ၼႂ်းမိူင်းၶႄႇတင်းၼမ် လႆႈလူႉသုမ်းငိုၼ်းၼပ်ႉႁူဝ်ႁဵင်ႁူဝ်မိုၼ်ႇလၢၼ်ႉမၼ်း ၼင်ႇႁိုဝ်တေၸၢင်ႈၵိုတ်းယိုတ်း တၢင်းႁဵတ်းၸုမ်းၵျႃႇၽႅၼ်ႉ ဢၼ်တုမ်ႉယွၼ်ႈထိုင် လွင်ႈၼိမ်သဝ်းမိူင်းၶႄႇၼၼ်ႉၼႆသေ လူင်ပွင်ၸိုင်ႈၶႄႇၵေႃႈ ၸင်ႇလႆႈယိုၼ်ႈမိုဝ်း ယွၼ်းႁႂ်ႈလူင်ပွင်ၸိုင်ႈသိုၵ်း မိၼ်းဢွင်ႇလၢႆႇ ၸွႆႈၸတ်းၵၢၼ် ၵႂၢတ်ႇလၢင်ႉပၼ်။ တၢင်းလူင်ပွင်ၸိုင်ႈသိုၵ်းမၢၼ်ႈၵေႃႈ မိူၼ်ၼင်ႇႁၢင်ႈတေၸွႆႈၸတ်းၵၢၼ်ၽဵဝ်ႈမူၺ်ႉပၼ်ယူႇသေတႃႉ ၼႂ်းပိုၼ်ႉတီႈသမ်ႉ ဢမ်ႇႁၼ်မီးလွင်ႈတူင်ႉၼိုင်ႁဵတ်းသၢင်ႈဢီႈသင်မႃးသေပွၵ်ႈ။ ယွၼ်ႉပိူဝ်ႈၸုမ်းဝႃႉတင်းၸုမ်း BGF ၵူဝ်းၵၢင်ႉ ၶဝ်ႁူႉၽႅၼ်ၵၢၼ်မၢၼ်ႈဝႆႉလူင်ႈၼႃႈ ၼႅတ်ႈဢဝ်ႁႅင်းငိုၼ်းၵႂႃႇမွၼ်တီႈၽူႈၵွၼ်းတိူင်းၶဝ် ၽၢႆႇၸႃႉယႃႉၽႃႉၶဝ် ၸိူဝ်းၼႆႉ ဝႆႉဢွၼ်တၢင်းႁေ ႁႄႉၵင်ႈပၼ်ၸုမ်းၵျႃႇၽႅၼ်ႉၶဝ်ဝႆႉလႆႈ။ ၵႃႈပူၼ်ႉမႃးၵေႃႈ ၸုမ်းၶဝ်ၸိူဝ်းၼႆႉ ၸႂ်ႉၽၵ်းတူဢၼ်မီးၸိုဝ်ႈဝႃႈ ငမ်းယဵၼ်ဢၼ်ဝႃႈၼၼ်ႉ ပိၵ်ႉဢိုတ်းဝႆႉ ပိုၼ်ႉတီႈၵုမ်းၵမ်ၶဝ် တင်းမူတ်းသေ ႁဵတ်းယႃႈမဝ်းၵမ်ဢွၵ်ႇလွတ်ႈလွတ်ႈလႅဝ်းလႅဝ်း ထိုင်တီႈၵေႃႇသၢင်ႈၸုမ်းဢၼ်မီးႁႅင်းၵွင်ႈၵၢင်ႇယႂ်ႇၼမ်လိူဝ်ပိူၼ်ႈလႆႈ ၼႂ်းၶၢဝ်းတၢင်းမွၵ်ႈ 30 ပီ။ ၽူႈလႂ်ၽႂ်ၸိူဝ်းပဵၼ်ၽၢႆႇသိုၵ်းမၢၼ်ႈၶဝ် ဝၢႆႇၼႃႈဢိူမ်ႈၸမ်မႃးၵေႃႈ ၸႂ်ႉႁႅင်းငိုၼ်း လႅၼ်ႈၵႂႃႇႁႄႉႁၢမ်ႈပႅတ်ႈ ႁဵတ်းၼႆသေ ဢမ်ႇမီးၽႂ်မႃးယုင်ႈၵဝ်းၶဝ်လႆႈသေပွၵ်ႈ။ ၼႂ်းၵၢၼ်ၽဵဝ်ႈမူၺ်ႉၸုမ်းၵျႃႇၽႅၼ်ႉ ပေႃးၶႄႇမၼ်ႈၸႂ်ဝႃႈ ပိုင်ႈၸုမ်းသိုၵ်းမၢၼ်ႈဢမ်ႇလႆႈယဝ်ႉၼႆ ၸင်ႇၵွႆႈဝၢႆႇႁူဝ် မႃးၸူးၸုမ်းယိပ်းၵွင်ႈၵၢင်ႇ ၸွမ်းလႅၼ်လိၼ် မိူင်းတႆးမိူင်းၶႄႇ မိူၼ်ၼင်ႇဝႃႉ တင်းၵူဝ်းၵၢင်ႉၶဝ်။ ပေႃးၸုမ်းဝႃႉ ၸုမ်းၵူဝ်းၵၢင်ႉၶဝ်ႁူႉၵေႃႈ ယွၼ်ႉၵူဝ်ၶႄႇပိၵ်ႉဢိုတ်းသဵၼ်ႈတၢင်းၵႃႉၶၢႆၸွမ်းလႅၼ်လိၼ်ၶဝ်လႄႈ ႁိပ်ႈၼႅတ်ႈဢဝ်ၼႃႈဢဝ်တႃၶႄႇ ယွၼ်ႉၶႄႇၵေႃႈ ပၵ်းတႃပႂ်ႉတူၺ်းယူႇလႄႈ တင်းသွင်ၸုမ်းၵေႃႈ ၸင်ႇၵွႆႈယွမ်းၶၢမ်ႇသုမ်း သုၼ်ႇလႆႈၶဝ် ပဵၼ်ၵူၼ်းမီးငိုၼ်း ဢၼ်ဢမ်ႇပဵၼ်ၽွၼ်းလီတႃႇၶဝ်ၵမ်ႈၽွင်ႈသေ ၼႄၶႄႇဝႃႈ ၶဝ်ၵေႃႈသၢၼ်ၶတ်းၵၢၼ်ပႅတ်ႉလႅၼ်ယူႇ။ ၼႂ်းၶၢဝ်းလဵဝ်ၵၼ် ၸုမ်းၽူင်းၵျႃႇသိူင်းၵေႃႈ သမ်ႉၵမ်ဢဝ်တိုဝ်ႉတၢင်းၼႆႉသေ ဢၢၼ်းၶႂ်ႈႁိမ်ဢဝ်လဝ်းၵၢႆႇတီႈ BGF ပၢႆသႅဝ်းၶျူၼ်ႇ ဢၼ်ၵုမ်းၵမ်ၸုမ်းၵျႃႇၽႅၼ်ႉဝႆႉၶိုၼ်း ၸင်ႇယိုၼ်ႈမိုဝ်းႁႃၶႄႇသေ လၢတ်ႈဝႃႈ တေၸွႆႈထႅမ်ၽဵဝ်ႈမူၺ်ႉၸုမ်းၵျႃႇၽႅၼ်ႉဝႃႈၼႆ။ ဝၢႆးသေၼၼ်ႉၵေႃႈ ဝႃႉ ၵူဝ်းၵၢင်ႉ ပလွင် မိူင်းလႃး ယၶႅင်ႇ လႄႈ ၸုမ်း NUG PDF ၶဝ် ၸင်ႇၵွႆႈၵႂႃႇတုမ်ၵၼ်ဢုပ်ႇဢူဝ်း တမ်းဝၢင်းၽႅၼ်ၵၢၼ် 1027 တီႈပၢင်သၢင်း။ ၵူၺ်းၵႃႈ ဢူၺ်းလီသၢမ်ၸုမ်း ၵူဝ်းၵၢင်ႉ ပလွင် ယၶႅင်ႇ သမ်ႉဢဝ်ၵျႃႇၽႅၼ်ႉႁဵတ်းၼႃႈတိူဝ်ႈမၼ်းသေ ၵိုင်ႉၵၢင်ႉပိုတ်ႇၼႃႈသိုၵ်းသႂ်ႇသိုၵ်းမၢၼ်ႈ ယၢမ်းမိူဝ်ႈသိုၵ်းမၢၼ်ႈဢမ်ႇတၼ်းႁူႉတူဝ်ၼၼ်ႉယဝ်ႉ။ မိူဝ်ႈတႄႇမၼ်းတႄႉ ယွၼ်ႉဢမ်ႇႁဵတ်းၸွမ်းၼင်ႇပိူင်ၶႄႇ ယွၼ်းၼွမ်းၶႃႈၼႃႈ၊ ယွၼ်ႉဢမ်ႇႁဵတ်းၸွမ်းၼင်ႇၶႄႇတုၵ်းယွၼ်းမႃးလႄႈ ၽွင်းမိူဝ်ႈၶႄႇၶဝ်တိုၵ်ႉ ဢမ်ႇပေႃးၸႂ်ၼိူဝ်သိုၵ်းမၢၼ်ႈယူႇၼၼ်ႉ ၵူဝ်ၽၢႆႇၶႄႇၶဝ်ပိၵ်ႉဢိုတ်းၽၵ်းတူလႅၼ်လိၼ်ပႅတ်ႈသေ ၶဝ်ၸင်ႇႁိပ်ႈၼႅတ်ႈၽႅၼ်ၵၢၼ်တႃႇတေ ဢဝ်ၸႂ်ၶႄႇၼၼ်ႉယဝ်ႉ။ ဝႃႉတင်းၵူဝ်းၵၢင်ႉၶဝ်ၵေႃႈ ၸင်ႇတီႉၺွပ်း ၸဝ်ႈငိုၼ်းသႃႇ ၸိူဝ်းဢမ်ႇမီးၽွၼ်းလီပုၼ်ႈၶဝ်ၵမ်ႈၽွင်ႈ ဢမ်ႇမီးၽွၼ်းလီပုၼ်ႈတႃႇၶဝ် သူင်ႇပၼ်ၶႄႇၸွမ်းၸုမ်းၵျႃႇၽႅၼ်ႉၶဝ်။ ၵမ်ႈၽွင်ႈၵေႃႈ ပွႆႇၶဝ်ႈမႃးပၼ်ၸုမ်းဢူၺ်းလီၶဝ်တၢင်းၼႂ်းၼႆႉ သိုပ်ႇလူလွမ်လုမ်းလႃးဝႆႉပၼ်။ ႁဵတ်းၼႆသေ ၸင်ႇၵွႆႈလၢမ်းမႃးထိုင်ၽႅၼ်ၵၢၼ် 1027 ဢူၺ်းလီသၢမ်ၸုမ်း သမ်ႉဢဝ်တိုဝ်ႉတၢင်းၼႆႉသေ ၶဝ်ႈသိမ်းဝဵင်း သိမ်းတပ်ႉသိုၵ်းမၢၼ်ႈ ႁၼ်ဝႃႈၵိၼ်ငၢႆႈၼႆသေ လပ်းႁူလပ်းတႃ မႄးၶႂၢၵ်ႈပၢင်တိုၵ်းၶဝ်မႃးတိၵ်းတိၵ်း။ တီႈတႄႉမၼ်း ၽႅၼ်ၵၢၼ် 1027 ပဵၼ်တႃႇလိူမ်ႈၵိူမ်ႇၶႄႇ ပုၼ်ႈတႃႇၸုမ်းလႅၼ်လိၼ်ၶဝ် ဢဝ်တူဝ်လွတ်ႈလႆႈၼၼ်ႉသေ သိုပ်ႇတၢမ်းလၢမ်းမႃးတူၺ်း သိုပ်ႇတၢမ်းလၢမ်းမႃးၵူၺ်း ဢမ်ႇၸႂ်ႈၽႅၼ်ၵၢၼ်တၢင်းၵၢၼ်မိူင်း ဢီႈသင်သေဢိတ်း။ ပဵၼ်ၵၢၼ်ႁႄႉၵင်ႈ ပုၼ်ႈပၢင်ႈၽွၼ်းလီမိူင်းၶႄႇပိူင်လဵဝ်။ ယွၼ်ႉပိူဝ်ႈဢမ်ႇမီးယိူင်းမၢႆတၢင်းၵၢၼ်မိူင်း ပုတ်းၶၢတ်ႇလႅၵ်ႈလၢႆႈ ဢၼ်ႁွင်ႉႁပ်ႉပၼ်ၵူၼ်းမိူင်းတင်းမိူင်းလႆႈ ဢၼ်တေမုင်ႈမွင်း သူႇလွင်ႈၵတ်းယဵၼ်မိူင်းႁူမ်ႈတုမ်ပတ်းပိုၼ်ႉ လႆႈၸိူဝ်းၼႆႉလႄႈ မိူဝ်ႈတႄႇမၼ်း မိူၼ်ၼင်ႇႁၢင်ႈလႆႈဢွင်ႇပေႉပၢင်တိုၵ်းတၢၼ်ႇတၢၼ်ႇယူႇသေတႃႉ ၽွင်းပၢင်တိုၵ်းၸိူဝ်းၼၼ်ႉ ဢမ်ႇဢွၼ်ၽႂ်ယၢင်ႈၸူးလွင်ႈၽွမ်ႉႁူမ်ႈၸၢဝ်းၶိူဝ်းလႆႈ ယိင်ႈၶႅၼ်းမီးလွင်ႈတႅၵ်ႇၸၢတ်ႈၵၼ်မႃး။ ပေႃးတိုၵ်းသိုၵ်းပေႉမႃး မႃႇၼႃႉၶိုၼ်ႈ လိူတ်ႈၶိုၼ်ႈၼႃႈ ၽႅၼ်သုင် လိုမ်းတူဝ် ႁူၼူၵ်ႇတႃမွတ်ႇသေ ၼႄၽၢင်ႁၢင်ႈလွင်ႈမိူၵ်ႈမႆႈ မိူၵ်ႈလိူင်ႇမႃး ႁင်းၽႂ်မၼ်း။ ၽွၼ်းပုၼ်ႈပၢင်ႈ ဢၼ်လႆႈႁၼ်ၵၼ် တေႃႇၼႃႈတေႃႇတႃၼၼ်ႉတႄႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် လႆႈပဵၼ်တေၼႃႈ လူမ်ႉတၢႆမၢတ်ႇၸဵပ်း ၵိၼ်းၽၢၼ်လႆႈပႅတ်ႈတီႈယူႇႁိူၼ်းယေး တိူၵ်ႈႁႆႈလွၵ်းၼႃး ၸိူဝ်းၼႆႉၵူၺ်းယဝ်ႉ။ ၵမ်ႈၽွင်ႈသမ်ႉတေထၢမ်ဝႃႈ NUG PDF ၶဝ် သမ်ႉမီးလွင်ႈသင် လူဢမ်ႇယိူင်းဢၢၼ်းၵၢၼ်မိူင်းႁႃႉၼႆယူႇ။ ဢၼ်မီး ဢမ်ႇမီးၼၼ်ႉ ဝႆႉသေၵမ်းၼိုင်ႈၵွၼ်ႇ။ ယိူင်းဢၢၼ်းၶဝ် ဢၼ်ၶဝ်ၶဝ်ႈပႃးၼႂ်းၽႅၼ်ၵၢၼ် 1027 ၼႆႉတႄႉ တႃႇတေမႃးငူပ်ႉငီႉ တႃႇတေမႃးငူပ်ႉငီႉ ဢေႃႈ ယွၼ်းၼွမ်းၶႃႈ လိၵ်ႈတႆးၵေႃႈ ပေႃးၶႂ်ႈပီၶႃႈၼေႃႈ။ တႃႇတေမႃး ငုမ်းပႃၼႂ်းၼမ်ႉၶုၼ်ႇၼၼ်ႉၵူၺ်း။ မၢင်ၵေႃႉလႆႈၵွင်ႈၵၢင်ႇမၢၵ်ႇမူႉၸိုၼ်းယၢမ်း တီႈဝႃႉတင်းၵူဝ်းၵၢင်ႉၶဝ်သေ သူင်ႇ ၸိူဝ်းပဵၼ်ၵူၼ်းၼုမ်ႇလိူတ်ႈသၢၼ်ႇၸိူဝ်းၼၼ်ႉ ၶဝ်ႈမႃးယိုဝ်းသိုၵ်းၸွမ်းပိူၼ်ႈ။ ပေႃးတေလၢတ်ႈၵႂၢမ်းယႂ်ႇၵႂၢမ်းလူင်ၵေႃႈ ၼင်ႇၶဝ်ၵႆႉလၢတ်ႈၵေႃႈ မႃးၸွႆႈၵၼ်တိုၵ်းၽူႈၶဵၼ် ႁူမ်ႈၵၼ်ၼႆၵူၺ်း။ လိူဝ်သေၼၼ်ႉ ဢမ်ႇမီးယိူင်းမၢႆတၢင်းၵၢၼ်မိူင်းဢီႈသင်။ ယွၼ်ႉသင်လႄႈ ပလွင်ၶဝ် သမ်ႉၶၢမ်ႇတိုၵ်း ၼႂ်းပၢင်တိုၵ်းလႆႈႁိုင်လိူဝ်ပိူၼ်ႈ။ ၵမ်ႈၽွင်ႈတေၶႂ်ႈထၢမ် ယွၼ်ႉပိူဝ်ႈမီးဝူၺ်ႇသဵဝ်ႈၵၢင်း ၵမ်လင် ပႂ်ႉၸွႆႈတင်းၵွင်ႈၵၢင်ႇမၢၵ်ႇမူႉၸိုၼ်းယၢမ်း တင်းငိုၼ်းတွင်း ယွၼ်ႉလူဝ်ႇဢဝ်ၸုမ်းပလွင်မႃးပဵၼ် ႁူမ်ႇလူမ်ႈသဵၼ်ႈတၢင်း တေႃႉသူင်ႇၵွင်ႈၵၢင်ႇ လႄႈ ယႃႈမဝ်းၵမ် ထိုင်လႅၼ်လိၼ်မိူင်း ထိုင်လႅၼ်လိၼ်မိူင်းလႃး ဢိၼ်းတီးယႃး။ ဝူၺ်ႇသဵဝ်ႈၵၢင်းပၵ်းတီႈ မၼ်ႈၵၢၼ်မၢၵ်ႈမီး တႂ်ႈလိၼ်မၼ်းဝႆႉ ၸွမ်းတၢင်ႉယၢၼ်းလႄႈ ပိုၼ်ႉတီႈမိူင်းတႆးပွတ်းႁွင်ႇ လၢႆတီႈသေ ၵမ်ႉၸွႆႈၸုမ်းပလွင် ၸုမ်းတႆးပွတ်းႁွင်ႇ ႁူမ်ႈထိုင်ၸုမ်း PDF ၶဝ်ဝႆႉပႃး။ လိူဝ်သေၸုမ်းၶဝ်ၸိူဝ်းၼႆႉယဝ်ႉ ယင်းမီးၽူႈၵွၼ်းသိုၵ်းမၢၼ်ႈ ၸိူဝ်းဢဝ်ပုၼ်ႈၽွၼ်းၸွမ်းပိုၼ်ႉတီႈ သဵၼ်ႈတၢင်း ဝူၺ်ႇသႅဝ်ႇၵၢင်း တေႃႉယႃႈမဝ်းၵမ် လူင်းထိုင်ပၢင်ႇလၢႆႇ ၸိူဝ်းၼႆႉ။ ဝူၺ်ႇသႅဝ်ႇၵၢင်း ၸႂ်ႉႁႅင်းငိုၼ်း ဢိုတ်းသူပ်းပိၵ်ႉပၢၵ်ႇၶဝ်ဝႆႉတင်းမူတ်းယဝ်ႉ။ ယွၼ်ႉၼႆလႄႈ ဢမ်ႇဝႃႈသဵၼ်ႈတၢင်းလႅၼ်လိၼ်ဢိၼ်းတီးယႃး သဵၼ်ႈလူင်းၸူးပၢင်ႇလၢႆႇ ဝူၺ်ႇသႅဝ်ႇၵၢင်း တေၶႂ်ႈတေႃႉသူင်ႇ မိူဝ်ႈလႂ်ၵေႃႈလႆႈ ႁပ်ႉၾႆးၶဵဝ်မႃးတႃႇသေႇၼၼ်ႉယဝ်ႉ။ ပိူင်ပဵၼ်ၸိူဝ်းၼႆႉ တၢမ်တူဝ်မိၼ်းဢွင်ႇလၢႆႇ ဢမ်ႇႁူႉလႄႈ ႁိုဝ် ႁူႉယူႇလႄႈ တင်ႈၸႂ်လပ်းႁူလပ်းတႃပၼ်ၵူၺ်းႁႃႉ ၼႆၼၼ်ႉတႄႉၵေႃႈ ဢမ်ႇၸၢင်ႈလၢမ်းႁူႉလႆႈ။ ဢၼ်ၶႂ်ႈလၢတ်ႈတႄႉ ႁဵတ်းႁိုဝ်လႄႈ ၵိူတ်ႇၽႅၼ်ၵၢၼ် 1027 မႃး မီးမႃးယွၼ်ႉသင် ဢီႈသင် မီးယဝ်ႉ ၽွၼ်းလီၽွၼ်းၸႃႉမၼ်း သမ်ႉမီးသင် တူၵ်းယူႇတီႈၽႂ် တူၵ်းယူႇတီႈၽႂ် ၽႂ်လႆႈၸၢမ်ႇ ၽႂ်လႆႈၶၢမ်ႇ ၽႂ်သမ်ႉတူၵ်းပဵၼ်ၶိူင်ႈမိုဝ်းၽႂ် ၽွင်းၼႆႉ ၸိူဝ်းၼႆႉၵူၺ်း ဢၼ်တၢင်းလုမ်းၽႃႉၶဝ် ႁၼ်ၸႅင်ႈလီလိူဝ်ပိူၼ်ႈသုတ်းတႄႉ ၵူၼ်းမိူင်းတႆးႁဝ်း လႆႈၶၢမ်ႇၸၢၵ်ႇမၼ်းသေ ယွၵ်းယွႆးလႅဝ်ၽႅဝ်ၵႂႃႇ ၸွမ်းၵႄႈဝူင်ႈၵၢၼ်မၼ်းၼႆၼၼ်ႉၵူၺ်းယဝ်ႉ။ သၢႆၼမ်ႉၶူင်း ဝၼ်းထီႉ 18၊ 10 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၶႂၢင်ႉ ယွၼ်းဢဝ်မႃးပိုၼ်ၽႄႈ ပဵၼ်သဵင်လၢတ်ႈၵႂၢမ်းသေ တေတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇ ၸိူင်ႉၼႆၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈလႆႈဢွၵ်ႇမႃးလၢတ်ႈၶၢဝ်ႇလၢတ်ႈငၢဝ်းယူႇၸိူဝ်းၼႆႉ ပဵၼ်လွင်ႈပႃး ပဵၼ် ဢၼ်ပဵၼ်တႄႉမီးတႄႉ မိူၼ်ၸိူင်ႉၼင်ႇဝႃႈ ၵၢၼ်လုၵ်ႉၽိုၼ်ႉ ၵၢၼ်ႁူမ်ႈမိုဝ်းၵၼ်တင်းၸုမ်းၸၢဝ်းၶိူဝ်းလႄႈ ဢၼ်ႁဝ်းၶႃႈတေႁဵတ်းၵႂႃႇလႄႈ ႁႂ်ႈမၼ်းမၼ်ႈၵိုမ်းၶိုင်ငၢမ်ႇၼၼ်ႉၼႆ ပေႃးဝႃႈႁဝ်းႁဵတ်းၵႂႃႇၽႂ်မၼ်း ပေႃးၼႆၸိုင် တိုၼ်းတေဢမ်ႇမီးလွင်ႈႁၢင်ႈႁႅၼ်း ပိူင်ပဵၼ်တႄႉမီးတႄႉ လွင်ႈၵၢၼ်လုၵ်ႉၽိုၼ်ႉ မၢႆတွင်းတႆးႁဝ်းၶႃႈ ၸိူဝ်းၼႆႉၵေႃႈ တိုၼ်းတေဢမ်ႇမီးလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၽႅၼ်ၵၢၼ်ၶႄႇတၢင်းပိုၵ်းၼႆႉ ႁဝ်းၶႃႈပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈသင် ဢမ်ႇၸႂ်ႈပေႃႈမႄႈ ႁဝ်းလူဝ်ႇလႆႈၶတ်းၸႂ် တႃႇတေသႂ်ႇႁႅင်းဝႆႉပၼ် လွင်ႈတၢင်းဢၼ်ပဵၼ်တႄႉမီးတႄႉၼၼ်ႉ တိၵ်းတိၵ်းယဝ်ႉၶႃႈ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ် ဢၼ်တီႈတပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်ပွႆႇမၢၵ်ႇသႂ်ႇ ၼႂ်းဢိူင်ႇတေႃႉသၢင်းထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈၼႃႈ။ တပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်ပွႆႇမၢၵ်ႇသႂ်ႇ ၼႂ်းဢိူင်ႇတေႃႉသၢင်းထႅင်ႈ ဝၼ်းထီႉ 22၊ 10 လိူၼ် ပီ 2025 ၼေႃႇႁၢၼ်။ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႅတ်ႉၾၢႆႇတႃႇ ၶဝ်ပွႆႇမၢၵ်ႇလူင်သွင်လုၵ်ႈ လူင်းသႂ်ႇ မၢၼ်ႈၸၢၼ်း ဢိူင်ႇတေႃႉသၢင်း ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ပိုၼ်ႉတီႈ ဢၼ်တပ်ႉသိုၵ်း SSPP ၵုမ်းၵမ်ဝႆႉၼၼ်ႉသေ မီးၵူၼ်းမၢတ်ႇၸဵပ်းသွင်ၵေႃႉ လႆႈႁူႉၼင်ႇၼႆ။ ဝၼ်းထီႉ 22၊ 10 လိူၼ် ပီ 2025 ၼႆႉ တွၼ်ႈယၢမ်းႁူဝ်ၼႂ်ၸဝ်ႉ မိူင်းပႆႇလႅင်း 12 မူင်း 20 မိၼိတ်ႉၼၼ်ႉ မီးႁိူဝ်းမိၼ်ၵႅတ်ႉၾၢႆႇတႃႇ ၶဝ်ပွႆႇမၢၵ်ႇလူင် 250 ပွင်ႇ သွင်လုၵ်ႈ လူင်းသႂ်ႇတီႈၼႂ်းမၢၼ်ႈၸၢၼ်း ပိုၼ်ႉတီႈသိုၵ်းတႆးၵုမ်းၵမ်ၼၼ်ႉသေ ႁိူၼ်းယေးၵူၼ်းမိူင်း လႆႈလူႉၵွႆတင်းၼမ်သေဢမ်ႇၵႃး တိူဝ်ႉၺႃးၵူၼ်းပိုၼ်ႉတီႈ လႆႈမၢတ်ႇၸဵပ်းထႅင်ႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈလၢတ်ႈၼႄဝႃႈ ၸႂ်ႈၶႃႈဢေႃႈ လႆႈငိၼ်းသဵင်ႁိူဝ်းမိၼ်ၽႅဝ်မႃး ယဝ်ႉၵေႃႈ လႆႈငိၼ်းသဵင်မၢၵ်ႇတူၵ်းတႅၵ်ႇသွင်ၵမ်းဢေႃႈ။ ဝၢႆးၼၼ်ႉ ၸင်ႇလႆႈႁူႉဝႃႈ မႃးပွႆႇသႂ်ႇတီႈၼႂ်းမၢၼ်ႈၸၢၼ်း တိူဝ်ႉၺႃးၵူၼ်းယူႇၶႃႈ။ ၵူၺ်းၵႃႈ ဢမ်ႇမီးၵူၼ်းတၢႆ မီးၵူၼ်းမၢတ်ႇၸဵပ်းသွင်ၵေႃႉၵူၺ်း။ ႁိူၼ်းယေးၵေႃႈ လူႉၵွႆသီႇလင်ဢေႃႈ။ ၵူၼ်းမၢတ်ႇၸဵပ်းၼႆႉ ပႃးလုၵ်ႈဢွၼ်ႇ ဢႃႇယု 9 ၶူပ်ႇ ၼိုင်ႈၵေႃႉလႄႈ ၽူႈယိင်း ဢႃႇယု 35 ပီ ၵေႃႉၼိုင်ႈဢေႃႈ လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 11၊ 10 လိူၼ် ပီ 2025 ပူၼ်ႉမႃးၼႆႉၵေႃႈ ၶၢဝ်း ၼႂ်းၶၢဝ်းယၢမ်း ဝၢႆးဝၼ်း 1 မူင်း 30 မိၼိတ်ႉၼၼ်ႉ ႁိူဝ်းမိၼ်ၾရိၵဵတ်ႉ ၾၢႆႇတႃႇ ၶွင်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇ တီႈႁိမ်းတပ်ႉပၢင်သဝ်း သိုၵ်းတႆး SSPP/SSA တီႈလွႆယဵၼ်ၼၼ်ႉ ၼိုင်ႈလုၵ်ႈလႄႈ ပွႆႇၼႂ်းဝၢၼ်ႈတေႃႉသၢင်ႇၼၼ်ႉ ထႅင်ႈၼိုင်ႈလုၵ်ႈသေ တိူဝ်ႉၺႃး သလွပ်ႈသလႃးၵျွင်းႁွင်ႇ လူႉလႅဝ်တင်းၼမ်သေ ႁိူၼ်းယေးလူႉၵွႆ သွင်လင်ၼႆသေတႃႉ လွင်ႈတုမ်ႉတိူဝ်ႉၵူၼ်းတႄႉ ဢမ်ႇမီးၼႆယဝ်ႉ။ ဢိူင်ႇတေႃႉသၢင်ႇၼႆႉ တေယၢၼ်ၵႆၵၼ်တင်းဝဵင်းၵျွၵ်ႉမႄး မွၵ်ႈ 41 လၵ်းသေ ပဵၼ်သဵၼ်ႈတၢင်း ဢၼ်တပ်ႉသိုၵ်း TNLA ၶဝ် ၵႆႉၵႆႉလတ်းၽၢၼ်ႇ ၵႂႃႇၸွမ်းယူႇတႃႇသေႇ ပဵၼ်ၼႃႈတီႈ ဢၼ်တပ်ႉသိုၵ်းၸိုင်ႈတႆး SSPP/SSA တူင်ႉၼိုင် ၵုမ်းၵမ်ပၵ်းသဝ်း ၼႆယူႇယဝ်ႉ။ တႄႇဢဝ်ဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇၼၼ်ႉမႃး တေႃႇထိုင်ၼႂ်းဝၼ်းထီႉ 22 မိူဝ်ႈၼႆႉၼၼ်ႉ ယွၼ်ႉတပ်ႉၵၢင်ႁၢဝ်သိုၵ်းမၢၼ်ႈ ၵႆႉၵႆႉၶဝ်ႈပွႆႇမၢၵ်ႇသႂ်ႇဝၢၼ်ႈ လႄႈ ဝဵင်းဢၼ်သိုၵ်းပလွင် တိုၵ်ႉၵုမ်းၵမ် သိုၵ်းပလွင် TNLA ၵုမ်းၵမ်ၵၼ်ဝႆႉၼၼ်ႉသေ ႁဵတ်းႁႂ်ႈမီးၵူၼ်းလူႉတၢႆ 41 ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ 13 ၵေႃႉ လႄႈ မၢတ်ႇၸဵပ်း 67 ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ 15 ၵေႃႉၼႆယဝ်ႉ။ ငဝ်းလႅင်းႁုင်ႈမႂ်ႇ ပိုၼ်ၽႄႈတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 10 လိူၼ် ပီ 2025 ၼႆၶႃႈ။ ဢၼ်ၼႆႉၵေႃႈ သႅင်ၵိုင်ႇမိူင်း တီႈႁိူင်းယူႇဝၼ်းၼိုင်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 10 လိူၼ် ပီ 2025 ဢၼ်ၼႆႉၵေႃႈ တေပဵၼ်သိုၵ်းမၢၼ်ႈ မိူဝ်းဢဝ်မၢၵ်ႇလူင်ပွႆႇသႂ်ႇတီႈမၢၼ်ႈသၢမ် ဢိူင်ႇတေႃႉသၢင်ႇၶဝ် ယၢမ်းၵၢင်ၼႂ် သိုပ်ႇဢၢၼ်ႇႁူဝ်ႁုပ်ႈ လႆႈတီႈႁွင်ႈၶၢဝ်ႇ ငဝ်းလႅင်းႁုင်ႈမႂ်ႇ လႆႈထႅင်ႈယူႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းၸူမ်း။ ဢၼ်ၼႆႉၵေႃႈပဵၼ် ၵူၼ်းပၼ်ၶၢဝ်ႇ ဢၼ်တႅတ်ႈတႅတ်ႈတေႃးတေႃး ၼႂ်းမုၵ်ႉၸုမ်းၵူၼ်းတူင်ႇဝူင်းၵူၼ်းႁဝ်းၶႃႈ ၵူႈတီႈတီႈ ဢမ်ႇဝႃႈၽၢႆႇသိုၵ်း ဢမ်ႇဝႃႈၽၢႆႇၵူၼ်းမိူင်း ၶဝ်ၸဝ်ႈၸိူဝ်းၼႆႉ ပဵၼ်ၽူႈတႅမ်ႈတၢင်ႇၵၢၼ်ၶၢဝ်ႇၵၢၼ်ငၢဝ်း လွင်ႈဢၼ်တႅတ်ႈတေႃး ၽၢႆႇၽဵင်ႇပဵင်းၼၼ်ႉ ၶဝ်ၸဝ်ႈတိုၼ်းတႃႇတေၶတ်းၸႂ်။ ၵူၺ်းၵႃႈ ဢၼ်ဢမ်ႇၶတ်းၸႂ်လႄႈ ဢမ်ႇမီးၶၢဝ်ႇၶိုပ်ႈၼႃႈသင်ၼႆႉ တေပဵၼ်ၶၢဝ်ႇၽူႈတွႆႇႁိင်ႇလႄႈ SSPP Info ၼႆႉ ဢမ်ႇပဵၼ်ၸႂ်ၵူၼ်းမိူင်းလႄႈ ဢမ်ႇယွမ်းပဵၼ်ၵၢင်တေႃႇၵူၼ်းမိူင်းႁဝ်းၶႃႈ ဢမ်ႇယွမ်းသပ်းလႅင်းၼႄၵူၼ်းမိူင်းႁဝ်းၶႃႈ ၸိူင်ႉၼႆယူႇ ၶိူဝ်းၶိူဝ်းယႂ်ႇယႂ်ႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တႆးဢၼ်တီႈႁဝ်းၶႃႈႁဵတ်းယူႇၸိူဝ်းၼႆႉ သမ်ႉပၢႆၼႄဝႃႈ ပဵၼ်သႄႉၼႄၼႂ်းၸုမ်း SSPP ၼႆသေ ၵၢဝ်ႇၼႄဝႃႈ ပဵၼ်ၸႂ်ၶူဝ်းလၢႆးၼႆသေ ဢမ်ႇမီးဝၼ်းယုတ်းယွၼ်ႇ တႃႇတေၽဵဝ်ႈမူၺ်ႉပႅတ်ႈပီႈၼွင်ႉၸိူဝ်ႉၶိူဝ်းၵေႃႈ တေဢၢၼ်းၶတ်းၸႂ်လႄႈ သိုပ်ႇႁႃတႃႇထႅင်ႈ ဢၼ်ဝႃႈၼၼ်ႉ ပဵၼ်ၼႂ်းၸုမ်းၶူဝ်းၶဵဝ် SSPP ၵမ်းသိုဝ်ႈၼႆၶႃႈ။ ဢၼ်ၼႆႉၵေႃႈ သင်ဝႃႈ SSPP ႁဝ်းၶဝ် ဢၼ်မီးၸႂ်ပဵၼ်ၵၢင်လႄႈ ဢၼ်ႁၵ်ႉၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇႁဝ်းၶႃႈယူႇၼၼ်ႉၼႆ ၶတ်းၸႂ်ႁႂ်ႈပွင်ပဵၼ်လႆႈ ႁႂ်ႈႁူမ်ႈၵၼ်လႆႈတင်း ၽၢႆႇၵၢၼ်သိုၵ်းၵၢၼ်မိူင်း ၽၢႆႇဢုပ်ႉပိူင်ႇၼႃႈတီႈၵၼ်ၸိူဝ်းၼႆႉ ယႃႇႁႂ်ႈလႆႈမီးပၼ်ႁႃၵၼ်ၸႃႉၵႂႃႇၸိူဝ်းၼႆႉ တေမီးၽွၼ်းလီပုၼ်ႈတႃႇႁဝ်းၶႃႈတႄႉတႄႉၶႃႈၼႃႇ။ ဢၼ်ၼႆႉၵေႃႈ ဢမ်ႇလႆႈၼႄၵူႈၵေႃႉ ၼႄဝႃႈၵူၼ်းလူင်ၵေႃႉလႂ်ဢမ်ႇႁဵတ်းလီၵေႃႈ ၵေႃႉလႂ်ဢမ်ႇႁဵတ်းလီၵေႃႈ ၵေႃႉၼၼ်ႉတိုၼ်းတေလႆႈႁပ်ႉၵႂႃႇၼႆၶႃႈၼေႃႈ။ ဢၼ်ပဵၼ်ၸၼ်ႉသိုၵ်းႁၢၼ်ဢွၼ်ႇႁဝ်းၶႃႈ ၸၼ်ႉပႃႈတႂ်ႈၼၼ်ႉ ယႃႇၽိတ်းႁူၸႃႉၸႂ်ၼိူဝ်ၶႃႈႁဝ်းၸၢႆးဝၼ်း။ သင်ဝႃႈသူၸဝ်ႈမႃးၽိတ်းႁူၸႃႉၸႂ်ၼိူဝ်ၶႃႈႁဝ်းၸၢႆးဝၼ်း ဢၼ်လႆႈလၢတ်ႈၶၢဝ်ႇ ဢၢၼ်ႇၶၢဝ်ႇယူႇၵူႈဝၼ်းၼႆႉၼႆ ဢမ်ႇၸႂ်ႈၵေႃႉသႄႉၼႄမုၵ်ႉၸုမ်းသူ ပဵၼ်မုၵ်ႉၸုမ်းသူၵေႃႉဢွၼ်ႁူဝ်ထူၼ်ႈၼႃႈ ႁဵတ်းလွင်ႈဢမ်ႇလီလႄႈ ၸင်ႇမီးၵူၼ်းမိူင်း